ပီႈၶဝ်ထၢမ်ဝႃႈ ၼမ်ႉၶႅင်ၶႃႈႁႃႉၼၼ်ႉၼႆ ၸႂ်ႈၶႃႈၼႃႇ။ ၼမ်ႉၶႅင်ၼႆႉ ပၼ်ၽွၼ်းလီ တွၼ်ႈတႃႇၽိဝ်ၼိူဝ်ႉၼႃႈႁဝ်းၸိူင်ႉႁိုဝ်ၼႆ ၼွင်ႉမႃးၵွၼ်ႇ တေမႃးသပ်းလႅင်းၼႄၶႃႈၼေႃႈ။ ဢၼ်ၵၢင်ၼႂ်ၼၼ်ႉ ၼွင်ႉမႃးၵွၼ်ႇ ထူဝ်းပၼ်ၼႃႈ ၼွင်ႉမႃးၵွၼ်ႇၼႆႉ တေပဵၼ်ၵွၵ်းသႂ်ႇၸိူင်ႉၼႆၶႃႈၼႃႇ။ မၼ်းတေပဵၼ်ၼိူဝ်ႉရႃႇပႃႇႁႄႉ ပေႃးဝႃႈႁဝ်းသိုဝ်ႉဝႆႉၼိုင်ႈပွၵ်ႈၼႆ မၼ်းတေၶၢမ်ႇတေႃႇၸူဝ်ႈ တေဢမ်ႇမေႃၵွႆ ဢမ်ႇမေႃလႅဝ်ၼႆၶႃႈၼႃႇ။ သိုဝ်ႉဝႆႉၼိုင်ႈၵွၵ်း ၼိုင်ႈၵွၵ်းၼႆႉ ထုၵ်ႇလီမီးယူႇၼိုင်ႈၵွၵ်းၼႆၶႃႈၼႃႇ။ ၼၢင်းယိင်းႁဝ်းၼႆႉ ထုၵ်ႇလီမီးဢၼ်ၼႆႉယူႇၼႆၶႃႈ။ ယွၼ်ႉပိူဝ်ႈဝႃႈ မၼ်းမီးၽွၼ်းလီ ၸွမ်းၼင်ႇၶႅပ်းႁၢင်ႈၼႆႉ ၼႄဝႆႉၼႆၶႃႈၼေႃႈ။ ၽွင်းမိူဝ်ႈႁဝ်းလၵ်ႉသႃၼႃႈသိဝ် သိဝ်ၵဝ်ႈသိဝ်ယဵၼ်းႁဝ်းၼႆႉၼႆၸိုင် မၼ်းတေၸွႆႈႁႂ်ႈသိဝ်ၵဝ်ႈသိဝ်ယဵၼ်းႁဝ်း လူတ်းယွမ်း ယဝ်ႉၵေႃႈ ၼင်တႃႁူ ၸိူဝ်းၼႆႉၶႃႈၼေႃႈ။ ၼႃႈႁူ ပေႃးဝႃႈ ဢသၢၵ်ႈဢႃႇယုႁဝ်း ယႂ်ႇၶိုၼ်ႈမႃးတိၵ်းတိၵ်းၼႆႉ ၼင်တႃႁဝ်းၼႆႉ တေႁူမႃး ၸိူဝ်းၼႆႉၶႃႈၼေႃႈ။ ပေႃးဝႃႈႁဝ်းဢဝ်ၼမ်ႉၶႅင်ၼႆႉ ထူဝ်းပၼ်ၼႆၸိုင် လူတ်းယွမ်းပၼ်ပႃး ၼင်တႃႁူ ယဝ်ႉၵေႃႈ ပၼ်ႁႃႁူးႁိူဝ်ႈၵႂၢင်ႈၼႆၶႃႈၼေႃႈ။ ယဝ်ႉၵေႃႈ တႃသွမ်ႇတႃလုၵ်ႉ ၸိူဝ်းၼႆႉၶႃႈၼႃႇ။ ထႅင်ႈဢၼ်ၼိုင်ႈသမ်ႉ ပေႃးဝႃႈႁဝ်းၽႄးဝႆႉသေဢၼ်ဢၼ်ၶႃႈၼေႃႈ ၶႅပ်းႁၢင်ႈတီႈတႂ်ႈတႂ်ႈၼႆႉ ၶဝ်ၼႄဝႆႉၶႃႈၼႃႇ။ ပေႃးဝႃႈႁဝ်းၽႄးသေဢၼ်ဢၼ်လႄႈ ၼႃႈႁဝ်းၶူမ်း ၼႃႈႁဝ်းလႅင် ၼႃႈႁဝ်းဝၢင်ႇ ၸိူဝ်းၼႆႉၼႆၸိုင် ဢဝ်ၼမ်ႉၶႅင်ၼႆႉ ထူဝ်းပၼ်ၼႆ ငိုၼ်းၵေႃႈဢမ်ႇသဵင်ႈလႄႈ မၼ်းၵေႃႈလွတ်ႈၽေးႁႄ ပၼ်ၽွၼ်းလီ လိူဝ်သေႁဝ်းၸႂ်ႉၶူဝ်းၶွင်တၢင်ႇဢၼ်ၶႃႈၼႃႇ။ ယဝ်ႉၵေႃႈ တႃမုၼ်ၵေႃႈ တေၶဝ်ႈၼႃႈလီၼႆၶႃႈၼေႃႈ။ ယွၼ်ႉၼၼ်လႄႈ ႁဝ်းၶႃႈထုၵ်ႇလီမီးဝႆႉ ၼိုင်ႈၵေႃႉၼိုင်ႈဢႅပ်ႇၼႆၶႃႈၼႃႇ။ ၼၢင်းယိင်းႁဝ်းၼႆႉ တေဢမ်ႇမီးၽႂ်ဝႃႈ ဢမ်ႇမီးပၼ်ႁႃၽိဝ်ၼိူဝ်ႉၼႃႈဢီႈသင်ၼႆၶႃႈၼေႃႈ။ မၢင်ပွၵ်ႈမႃးၵေႃႈ တေပဵၼ်ပၼ်ႁႃၼႃႈမၼ်း၊ မၢင်ပွၵ်ႈမႃးၵေႃႈ တေပဵၼ်ပၼ်ႁႃႁူးႁိူဝ်ႈၵႂၢင်ႈ ဢၼ်ၼၼ်ႉ ၼႃႈသိဝ်ၼႃႈၾႃႉ ၸိူဝ်းၼႆႉၼႆၸိုင် ဢဝ်ၼမ်ႉၶႅင်ၼႆႉ ထူဝ်းပၼ်ၼႆ ၶႅမ်ႉတႄႉတႄႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵေႃႉပီႈၼွင်ႉၶဝ် ၶႂ်ႈလႆႈၼႆၸိုင် တီႈၼွင်ႉမႃးၵွၼ်ႇၼႆႉ တေမီးယူႇသၢမ်ဢၼ်ၵူၺ်းယဝ်ႉၼႆၶႃႈၼႃႇ။ ပေႃးဝႃႈသိုဝ်ႉၼိုင်ႈၵွၵ်းၼႆၸိုင် 35,000၊ တႄႇဝႃႈ ပေႃးဝႃႈဢဝ်ၵိုၵ်းပႃးသီႇရမ်ႇမၼ်းၼႆတႄႉ ၼွင်ႉမႃးၵွၼ်ႇဝႆႉပၼ် 30,000 ၵူၺ်းၼႆၶႃႈၼႃႇ။ 30,000 ၼႆႉၼႆၸိုင် ၼၼ်ႉတေပဵၼ်ၶၼ်ငိုၼ်း ဢၼ်မိူဝ်ႈၵူႈပွၵ်ႈ ၼွင်ႉမႃးၵွၼ်ႇလႆႈသိုဝ်ႉသတွၵ်ႉဝႆႉလႄႈ မၼ်းမီးဝႆႉၶၢႆလႆႈၶၼ်ၶၢႆၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶၼ်ငိုၼ်းတေႃႈလဵဝ်ၼႆ ယင်းတိုၵ်ႉတေ 38,000 ၸိူဝ်းၼႆႉ တေထိုင်ၶႃႈၼႃႇ။ ၵွၵ်းဢၼ်ၼႆႉ ယွၼ်ႉပိူဝ်ႈဝႃႈ မၼ်းၶၢမ်ႇႁိုင် မၼ်းတေပဵၼ်ၼိူဝ်ႉရႃႇပႃႇ ဢမ်ႇမေႃၵွႆ ဢမ်ႇမေႃလႅဝ် ၶႂႃႇလတီႇမၼ်းၶႅမ်ႉတႄႉၶႃႈၼေႃႈ။